မႂ်ႇသုင် ပီႈၼွင်ႉၽူႈၽၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 27 လိူၼ်ထူၼ်ႈ 11 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆး PDF လႄႈ TNLA ၶဝ် တီႈဝဵင်းမိူင်းၵုတ်ႈ ထႅင်ႈဢိတ်းၼိုင်ႈၶႃႈၼေႃႈ။ တီႈၼၼ်ႈၼႆႉၵေႃႈ လႆႈဝႃႈမၼ်းပဵၼ်ဢၼ်လမ်ႇလွင်ႈ တွၼ်ႈတႃႇၸုမ်းယိပ်းၵွင်ႈလုၵ်ႉၽိုၼ်ႉၶဝ် တႄႉတႄႉဝႃႈဝႃႈ။ ပေႃးဝႃႈ ဝဵင်းမိူင်းမိတ်ႈ ဝဵင်းမိူင်းၵုတ်ႈ လႆႈသုတ်ႈပၼ်သိုၵ်းမၢၼ်ႈၶဝ်ထႅင်ႈၼႆ မၼ်းပွင်ႇဝႃႈ သိုၵ်းမၢၼ်ႈၼၼ်ႉ ႁူမ်ႇလူမ်ႈၼႃႈလိၼ်လႆႈထႅင်ႈတင်းၼမ်။ ၼင်ႇႁိုဝ် ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၶဝ် ပေႃးတေဢမ်ႇၸၢင်ႈၶဝ်ႈထိုင် ဝဵင်းယႂ်ႇဝဵင်းလူင် မိူၼ်ၸိူင်ႉၼင်ႇ ဝဵင်းလိူဝ်ႇ ဢၼ်ၼၼ်ႉၵေႃႈ မၼ်းတလေးၶႃႈၼေႃႈ။ တီႈၼႆႈၼႆႉ မၢၼ်ႈၶဝ်ဝႆႉလမ်ႇလွင်ႈတႄႉတႄႉ။ ၵမ်းၼႆႉ ႁဵတ်းသင်လႄႈ သိုၵ်းမၢၼ်ႈလႄႈ မိူင်းၶႄႇၼႆႉ ၶဝ်တဵၵ်းမိပ်ႇႁႂ်ႈ TNLA ယွမ်းထွႆပၼ်သိုၵ်းမၢၼ်ႈ တီႈမိူင်းၵုတ်ႈလႄႈ ဝဵင်းမိူင်းမိတ်ႈလႃႇၼႆ ယွၼ်ႉပိူဝ်ႈၶႄႇမႆႈၸႂ်ဝႃႈ ပေႃးဝႃႈ TNLA လႄႈ PDF တိုၵ်ႉသိုပ်ႇၵုမ်းၵမ် ဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈယူႇၼႆ ၽၢႆႇတၢင်းတပ်ႉသိုၵ်းၶၢင်ၶဝ် ဢၼ်မၼ်းၵေႃႈ ၸုမ်းယိပ်းၵွင်ႈၵၢင်ႇ PDF ၶဝ် ဢၼ်ယူႇဝႆႉတၢင်း သၵႅင်းတႆး ၸိူဝ်းၼႆႉၵေႃႈ တေၸၢင်ႈၶဝ်ႈထိုင်ဝဵင်းလိူဝ်ႇလႆႈ။ ယွၼ်ႉၼၼ်လႄႈ သိုၵ်းမၢၼ်ႈၵေႃႈ ၼင်ႇႁိုဝ်တေမီးလွင်ႈႁူမ်ႇလူမ်ႈ တီႈဝဵင်းလိူဝ်ႇၼႆႉၼႆ ၸင်ႇလႆႈတုၵ်းယွၼ်းတၢင်းၸွႆႈထႅမ်တီႈမိူင်းၶႄႇ။ ၵမ်းၼႆႉ မိူင်းၶႄႇသမ်ႉ ႁႅင်းလႄႈ မႃးယုင်ႈၵဵဝ်ႇၸွမ်းတီႈၼႆႈလႃႇၼႆ ယွၼ်ႉပိူဝ်ႈဝႃႈ ဝဵင်းလိူဝ်ႇၼႆႉ ပၢႆးမၢၵ်ႈမီးသုၼ်ႇယႂ်ႇၼႆႉ တေပဵၼ်ၶွင်ၶႄႇတႃၽီၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ ၶႄႇၼႆႉၵေႃႈ ဢမ်ႇၶႂ်ႈႁႂ်ႈ မၼ်းတေတုမ်ႉတိူဝ်ႉတေႃႇပၢႆးမၢၵ်ႈမီးၶွင်မိူင်းၶႄႇ ဢၼ်မီးယူႇဝႆႉတီႈမိူင်းမၢၼ်ႈ တီႈမၼ်းတလေးၶႃႈၼေႃႈ တီႈဝဵင်းလိူဝ်ႇၼႆႉ။ ၵမ်းၼႆႉ ပေႃးဝႃႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၶဝ် ၶဝ်ႈၵုမ်းၵမ်လႆႈထိုင်ၼႂ်းဝဵင်းလိူဝ်ႇ ဢမ်ႇၼၼ်ၵေႃႈ မၼ်းတလေးၼႆႉ မၼ်းတေၸၢင်ႈလုၵ်ႉလၢမ်းထိုင်တၢင်းယၢင်ႇၵုင်ႇၸိူဝ်းၼႆႉ မၼ်းတေႁဵတ်းႁႂ်ႈသိုၵ်းမၢၼ်ႈဢမ်ႇထိင်းလႆႈ။ ယွၼ်ႉၼၼ်လႄႈ ဢၼ်လမ်ႇလွင်ႈတီႈသုတ်း တွၼ်ႈတႃႇသိုၵ်းမၢၼ်ႈၼၼ်ႉၼႆ ၸိုင်မႃးၵေႃႈ တိုၼ်းတေလႆႈၵႅတ်ႇၶႄဝဵင်းလိူဝ်ႇႁႂ်ႈလႆႈ။ တႃႇတေၵႅတ်ႇၶႄဝဵင်းလိူဝ်ႇႁႂ်ႈလႆႈၼၼ်ႉၼႆ တိုၼ်းတေလႆႈသိမ်းလႆႈ တပဵၵ်းၸိၼ်း ယဝ်ႉၵေႃႈ ၼွင်ၶဵဝ် ပၢင်ႇဢူႈလူင် ၸိူဝ်းၼႆႉၶႃႈၼေႃႈ။ ပၢင်ႇဢူႈလူင်ၼႆႉတႄႉၵေႃႈ မၼ်းမီးဝႆႉၸၼ်ႉၸွမ်သိုၵ်းမၢၼ်ႈ။ ပေႃးဝႃႈသိုၵ်းမၢၼ်ႈသိမ်းလႆႈတီႈၼွင်ၶဵဝ်ၼႆ မိူဝ်ႈလဵဝ် တပဵၵ်းၸိၼ်းၵေႃႈ သိုၵ်းမၢၼ်ႈသိမ်းလႆႈၶႃႈၼေႃႈ။ ၵမ်းၼႆႉ တၢင်းဝဵင်းမိူင်းမိတ်ႈ ဝဵင်းမိူင်းၵုတ်ႈၼႆႉၵေႃႈ ပွင်ႇဝႃႈသိုၵ်းမၢၼ်ႈလႆႈယဝ်ႉ။ ယွၼ်ႉပိူဝ်ႈသင်လႃႇၼႆ TNLA ၶဝ်ၵေႃႈ ယွမ်းထွႆဢွၵ်ႇယူႇၼွၵ်ႈဝဵင်းမူတ်းယဝ်ႉ။ ယဝ်ႉၵေႃႈ ၵႂႃႇယူႇၼွၵ်ႈဝဵင်းသေ ဢဝ်ႁူမ်ႇလူမ်ႈမၼ်းသိုၵ်းမၢၼ်ႈ တႃႇသိုၵ်းမၢၼ်ႈတေၶဝ်ႈမႃး။ ၵမ်းၼႆႉ သိုၵ်းမၢၼ်ႈၼႆႉ ပႆႇၵိုင်ႉၵၢင်ႉၶဝ်ႈၵမ်းလဵဝ်ၶႃႈၼေႃႈ၊ ၶဝ်ႈမႃးမၢင်သုၼ်ႇယဝ်ႉ။ ၵူၺ်းၵႃႈ ဢၼ်တီႈၶဝ်ႈမႃးၸိူဝ်းၼၼ်ႉၵေႃႈ ၵမ်ႈၼမ်ၼႆႉ တေၼုင်ႈၶူဝ်းသိုၵ်း TNLA သေ တေၸႃႉၶဝ်ႈမႃး။ ၵူၺ်းၵႃႈ ဝၢႆးလင်ၼၼ်ႉၵေႃႈ TNLA ၶဝ်ၵေႃႈထွႆဢွၵ်ႇၵႂႃႇ။ ပေႃးဝႃႈ ၵမ်းၼႆႉ ပေႃး TNLA ထွႆဢွၵ်ႇၵႂႃႇ သိုၵ်းမၢၼ်ႈယူႇၼႆ ၵမ်းၼႆႉ ၵွၼ်ႇတီႈသိုၵ်းမၢၼ်ႈတေၶဝ်ႈမႃးၼၼ်ႉ မၼ်းမႃးသႂ်ႇဝႆႉသိူဝ်ႈၶူဝ်းၶွင် TNLA ဝႆႉဢွၼ်တၢင်းၶႃႈၼေႃႈ။ ၵမ်းၼႆႉ TNLA ၼႆႉသမ်ႉ မႃးငူပ်ႉငီႉၵၼ်တင်း PDF ၶဝ် ႁႂ်ႈ PDF ၶဝ်ၵေႃႈ ႁၼ်ၵၢင်ၸႂ် TNLA သေ ယွၼ်ႉပိူဝ်ႈ TNLA ၺႃးမိူင်းၶႄႇမိပ်ႇငႅၼ်းႁႅင်းၼႃႇလႃႈလႄႈ ဢမ်ႇမီးတၢင်းလိူၵ်ႈယဝ်ႉ။ ပေႃးတေသိုပ်ႇတိုၵ်းၵႂႃႇၵေႃႈ မၢၼ်ႈသမ်ႉတေၵႂႃႇ ၸႂ်ႉၶိူင်ႈမိၼ်သေ တိုၵ်းသႂ်ႇ TNLA ၵူႈမိုဝ်ႉၵူႈဝၼ်းၼႆ တေႁဵတ်းႁႂ်ႈၵူၼ်း TNLA ၼၼ်ႉ ဢမ်ႇမီးလိူဝ်သင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ TNLA ၵေႃႈလႆႈယွမ်းတူၵ်းလူင်းၵိုတ်းတိုၵ်းၵႂႃႇတီႈၼႆႈ ယဝ်ႉၵေႃႈ ယွမ်းပၼ်သိုၵ်းမၢၼ်ႈ ဝဵင်းမိူင်းမိတ်ႈလႄႈ ဝဵင်းမိူင်းၵုတ်ႈၶႃႈၼေႃႈ။ ၵမ်းၼႆႉ လၢႆဝၼ်းမႃးၼႆႉ ၼႂ်းၶၢဝ်းယၢမ်းတီႈဢၼ်သိုၵ်း TNLA လႄႈ သိုၵ်းမၢၼ်ႈၶဝ်တူၵ်းလူင်းၵၼ်လႆႈယဝ်ႉၼၼ်ႉၼႆႉ PDF လႄႈ KIA ၶဝ်သမ်ႉလၢတ်ႈဝႃႈ ႁဝ်းတေဢဝ်ႁူမ်ႇလူမ်ႈ ၸိူင်ႉမႃးၵေႃႈ တိုၼ်းတေဢမ်ႇပွႆႇတီႈၼႆႈၼႆ။ တီႈၼႆႈၵေႃႈ ၶဝ်ႈၵႂႃႇငူပ်ႉငီႉတေႃႇ PDF သေ ဝၼ်းမိူဝ်ႈၼႆႉ လႆႈငိၼ်းၶၢဝ်ႇဝႃႈ PDF ၶဝ်ၵေႃႈ ထွႆဢွၵ်ႇဝဵင်းမိူင်းၵုတ်ႈယဝ်ႉၼႆၶႃႈၼေႃႈ၊ ထွႆဢွၵ်ႇ ငိူင်ႉဢွၵ်ႇၼႂ်းဝဵင်းယဝ်ႉၶႃႈၼေႃႈ၊ ပွင်ႇဝႃႈ တေၵႂႃႇယူႇဝႆႉၸွမ်းသၢႆၼွၵ်ႈမၼ်း။ ၵမ်းၼႆႉ ၼင်ႇႁိုဝ်တေမီးဢႃႇမၶၢမ်ႇလႆႈဝႃႈ ၸုမ်း PDF ၶဝ် KIA ၶၢင်ၶဝ် တေဢမ်ႇၶဝ်ႈမႃးတိုၵ်းၼၼ်ႉၼႆ ႁႂ်ႈ TNLA ၼႆႉ သိုပ်ႇဢဝ်ႁူမ်ႇလူမ်ႈၸွမ်းၼွၵ်ႈဝဵင်းၵွၼ်ႇၼႆၶႃႈၼေႃႈ။ တေႁႂ်ႈဢဝ် TNLA ၼႆႉ သိုပ်ႇႁူမ်ႇလူမ်ႈၵွၼ်ႇ ယဝ်ႉၵေႃႈ ႁႂ်ႈၶႄႇၼႆႉ ၶဝ်ႈမႃးယူႇၸွမ်းၼႆၶႃႈၼေႃႈ။ တႄႇဝႃႈ ၶႄႇၼႆႉၵေႃႈ တေၶဝ်ႈမႃးတီႈဝဵင်းမိူင်းမိတ်ႈလႄႈ ဝဵင်းမိူင်းၵုတ်ႈၶႃႈၼေႃႈ။ ပေႃးႁဵတ်းၸိူင်ႉၼၼ်ၼႆ ပွင်ႇဝႃႈ PDF ၶဝ်ၵေႃႈ တေဢမ်ႇႁတ်းၶဝ်ႈမႃးတိုၵ်း ယွၼ်ႉပိူဝ်ႈမီးဝႆႉၶႄႇတႃၽီၼေႃႈ။ ၶႄႇတႃၽီၼႆႉ တေၶဝ်ႈမႃးဢဝ်တီႈယူႇဝႆႉ တီႈဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈငိၼ်းၶၢဝ်ႇမႃးဝႃႈ PDF ၶဝ် လႆႈယွမ်းထွႆၸွမ်း ၼင်ႇဢၼ် TNLA ၶဝ်တုၵ်းယွၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ PDF ၶဝ် ၶိုၼ်ႈပၢင်ၵုမ်ၵၼ် ဢၼ်ၶိုၵ်ႉၶၵ်ႉႁိပ်ႈၼႅတ်ႈဝႆႉၶႃႈၼေႃႈ။ ၸိူင်ႉႁိုဝ်လႃႇၼႆ ၶဝ်လၢတ်ႈဝႃႈ သိုပ်ႇၵႂႃႇတၢင်းၼႃႈၼႆႉ လၢႆးလုၵ်ႉၽိုၼ်ႉၼႆႉ တေပိုင်ႈဢိင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ ဢမ်ႇလႆႈယဝ်ႉ။ ၽၢႆႇတၢင်း PDF ၼႆႉ လူဝ်ႇလႆႈႁူမ်ႈမိုဝ်းၵၼ်ၵူႈၽၢႆႇၽၢႆႇ။ သင်ဝႃႈတေၽွမ်ႉႁူမ်ႈၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈ တေလိူၵ်ႈၸၢဝ်းၶိူဝ်းၸိူဝ်းဢၼ်ပဵၼ်တပ်ႉသိုၵ်းၸၢဝ်းၶိူဝ်း မိူၼ်ၸိူင်ႉၼင်ႇ ယၢင်းၶဝ်ၼႆႉ ၶၢင်ၶဝ်ၼႆႉ ယၵ်ႉၶႆႇၶဝ်ၼႆႉ ၶဝ်တေလိူၵ်ႈၸိူဝ်းၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼၼ်ႉၼႆ မိူၼ်ၸိူင်ႉၼင်ႇ ယၶႅင်ႇၼႆႉ ၶဝ်ႁဵတ်းတႅၼ်းတၢင်မိူင်းယၶႅင်ႇတင်းသဵင်ႈ။ ၵမ်းၼႆႉ ယၢင်းၵေႃႈ ႁဵတ်းတႅၼ်းတၢင်မိူင်းယၢင်းတင်းသဵင်ႈ။ ၵမ်းၼႆႉ ၶျၢင်းၵေႃႈ ယိူင်းဢၢၼ်းတႃႇႁဵတ်းတၢင်မိူင်းၶျၢင်းတင်းသဵင်ႈ။ ဢၼ်ၼႆႉ PDF ၶဝ်တေလိူၵ်ႈၼႅဝ်းတၢင်းဢၼ်ၼႆႉသေ ႁဵတ်းၵေႃႉၼႆၶႃႈၼေႃႈ။ ပေႃးၵႂႃႇႁဵတ်းၵေႃႉ မိူၼ်ၸိူင်ႉၼင်ႇ TNLA ၶဝ် ၵူဝ်းၵၢင်ႉၶဝ် ၶဝ်ၸိူဝ်းၼႆႉႁႃႉ မၼ်းပဵၼ်ၸိူင်ႉၼင်ႇၼႆ ၶဝ်ဢမ်ႇၸႂ်ႈယိူင်းဢၢၼ်းတႃႇၼႂ်းမိူင်းတႆးတင်းသဵင်ႈ။ ၶဝ်သမ်ႉယိူင်းဢၢၼ်းတႃႇၼႃႈတီႈၵူဝ်းၵၢင်ႉလႆႈၵႂၢင်ႈမႃး။ TNLA ၵေႃႈ ယိူင်းဢၢၼ်းတႃႇၼႃႈတီႈ TNLA ၵႂၢင်ႈမႃးၵူၺ်းၼႆ။ ဢၼ်ၼႆႉပဵၼ်တွၼ်ႈသွၼ်ဢၼ်ယႂ်ႇလူင် တွၼ်ႈတႃႇ PDF ၶဝ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉလႄႈဝႃႈ PDF ၶဝ်ၵေႃႈမႃးပွင်ႇၸႂ်ၵေႃႈ ၸမ်တေတူၵ်းလိုၼ်းၶႃႈၼေႃႈ။ မိူင်းၸမ်တေလႅင်းၸွင်ႇ ၵႃႈၺႃးၽႃႈႁူမ်ႇမႂ်ႇ။ ဢၼ်ၼႆႉၵေႃႈ ၼႂ်း PDF ၶဝ်ၵေႃႈ ဢွၵ်ႇမႃးဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ၼႆႉ မၼ်းမိူၼ်ၸိူင်ႉဝႃႈ မၼ်းႁၼ်သုၼ်ႇတူဝ်ၼၼ်ႉၶႃႈၼေႃႈ။ မၼ်းႁၼ်သုၼ်ႇတူဝ်ၵေႃႈ မိူဝ်ႈတေႃႇသူႈတိုၵ်းပေႉမႃးၼၼ်ႉ PDF ၶဝ်ၵႂႃႇလူၼိူဝ်ႉလိူတ်ႈသၢႆၸႂ်ၸွမ်းၶဝ်တင်းၼမ် ၵႂႃႇၸွႆႈထႅမ်ၶဝ်တင်းၼမ်။ ၶိူင်ႈၵွင်ႈၵၢင်ႇ ဢၼ် NUG ၶဝ်ၸွႆႈမႃးၸိူဝ်းၼၼ်ႉၵေႃႈ ၶဝ်ၵႂႃႇၸႂ်ႉၼႂ်းပၢင်တိုၵ်းၼႆႉတင်းၼမ်။ ၵူၺ်းၵႃႈ ဝၼ်းမိူဝ်ႈၼႆႉႁမ်ႉ ယွၼ်ႉပိူဝ်ႈငဝ်းလၢႆးမိူင်းၶႄႇၵေႃႈလွင်ႈၼိုင်ႈ ယွၼ်ႉပိူဝ်ႈငဝ်းလၢႆးၼႃႈလိၼ်ၸဝ်ႈၵဝ်ႇၵေႃႈလွင်ႈၼိုင်ႈၼႆ လႆႈယွမ်းႁဵတ်းၸွမ်းၼင်ႇဢၼ်ၶႄႇၶႂ်ႈပဵၼ်ၼႆ မၢၼ်ႈၶႂ်ႈလႆႈ ယဝ်ႉၵေႃႈ တၢင်းၶႂ်ႈပဵၼ် မိူၼ်ၸိူင်ႉၼင်ႇ TNLA လႄႈ ၵူဝ်းၵၢင်ႉၶဝ်ၼႆႉ ဢၼ်ၼႆႉႁဵတ်းႁႂ်ႈၸုမ်း PDF ၶဝ် ႁဝ်းဝႃႈ ဝၼ်းထႆးႁဝ်းဝႃႈ ၽိတ်းဝၢင်းၶႃႈၼေႃႈ။ လႆႈဝႃႈ ဢမ်ႇမိူၼ်ၼင်ႇၸႂ်ၼၼ်ႉၶႃႈၼေႃႈ၊ ဢမ်ႇမိူၼ်ၼင်ႇၸႂ် ဢမ်ႇမိူၼ်ၼင်ႇယိူင်းဢၢၼ်းသေ ၵၢၼ်ဝႃႈတေဢၢၼ်းတေႃႇသူႈသေ ပီၼိုင်ႈမႃးၵေႃႈ ထိုင်လႆႈထိုင်ၵၼ် ဢၢၼ်းတေႃႇသူႈ တႃႇတေၵူၼ်ႇပင်းဢႃႇၼႃႇသိုၵ်းမၢၼ်ႈသေလႄႈ ၶဝ်ႈမႃးပဵၼ်မိူင်းႁူမ်ႈတုမ် ယဝ်ႉၵေႃႈ ပဵၼ်မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ၼႃႇ ဢၼ်ၸုမ်းယိပ်းၵွင်ႈၵၢင်ႇ PDF ၶဝ်လႆႈၶဝ်ႈယိူင်းဢၢၼ်းတူဝ်ၼႆႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉသမ်ႉ ၵႂႃႇၺႃးၵူဝ်းၵၢင်ႉလွၵ်ႇၸႂ်ႉ ၵႂႃႇၺႃး TNLA ၶဝ်လွၵ်ႇၸႂ်ႉၼေႃႈ။ ဢမ်ႇဝႃႈတေပဵၼ်တပ်ႉသိုၵ်းထၼုၼႆႉ ဢမ်ႇဝႃႈတေပဵၼ်တပ်ႉသိုၵ်းၸၢဝ်းၶိူဝ်းမၢၼ်ႈၶဝ်ၼႆႉ ဢၼ်ပဵၼ် PDF ၶဝ်ၼေႃႈ ၶဝ်ၸိူဝ်းၼႆႉလႄႈဝႃႈ ဢၼ်ႁဝ်းႁဵတ်းၼေႃႈ ဢၼ်ႁဝ်းတေႃႇသူႈမႃးၼႆႉ မၼ်းသုၼ်ပဝ်ႇၼေႃႈ ပွင်ႇဝႃႈမၼ်းသုမ်းလၢႆ ပွင်ႇဝႃႈ ၵႂႃႇၺႃးၸၢဝ်းၶိူဝ်းလွၵ်ႇၸႂ်ႉၼႃႇ တီႈငၢႆႈငၢႆႈၶႃႈၼေႃႈ ၵႂႃႇၺႃး TNLA လႄႈ ၵူဝ်းၵၢင်ႉၼႆႉ လွၵ်ႇၸႂ်ႉပႅတ်ႈၼႃႇ။ ႁဵတ်းၼႆသေလႄႈ ၵမ်းၼႆႉ PDF ၶဝ်ၼႆႉ သင်ဝႃႈတေႁူမ်ႈၽႂ်ထႅင်ႈတၢင်းၼႃႈၼႆႉ တေလႆႈတူၺ်း ပိုၼ်းပဵၼ်မႃးမၼ်းလီလီဝႃႈ ၸုမ်းၼၼ်ႉၶဝ်ႁဵတ်းသင်တႄႉတႄႉ၊ ၶဝ်ၶႂ်ႈလႆႈမိူင်းတႄႉတႄႉယူႇႁႃႉ၊ ၶဝ်ၶႂ်ႈလႆႈလွင်ႈထၢင်ႇႁၢင်ႈတႄႉတႄႉယူႇႁႃႉ၊ ဢမ်ႇၼၼ်ၵေႃႈ မွၵ်ႈၶႂ်ႈလႆႈၼႃႈတီႈဢၼ်သေၵူၺ်းႁိုဝ် ၼႃႇ။ ဢၼ်ၼႆႉ PDF ၶဝ်တေယိူင်း ၶဝ်တေဢွၵ်ႇမႃးလၢတ်ႈလွင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈလႆႈဝႃႈပဵၼ်တွၼ်ႈသွၼ်ဢၼ်ယႂ်ႇလူင်တႄႉတႄႉၶႃႈ တွၼ်ႈတႃႇ PDF ၶဝ်ၶႃႈၼေႃႈ။ ၵမ်းၼႆႉ သင်ၸိူဝ်ႉဝႃႈၵႂႃႇပိုင်ႈ မိူၼ်ၸိူင်ႉၼင်ႇၶၢင်ၶဝ် ၶျၢင်းၶဝ်လူး ၸွင်ႇတေမိူၼ်ၸိူင်ႉၼင်ႇ TNLA ၶဝ် ၸွင်ႇတေမိူၼ်ၼင်ႇၵူဝ်းၵၢင်ႉၶဝ်ၶိုၼ်းႁိုဝ်ၼႆ ဢၼ်ၼႆႉၵေႃႈလႆႈဝႃႈပဵၼ်ဢၼ်ၼၵ်းၸႂ် တွၼ်ႈတႃႇ PDF ၶဝ်ၶႃႈၼေႃႈ။ တွၼ်ႈတႃႇတေၶိုၼ်းတေႃႇသူႈ မိူဝ်ႈလဵဝ်ၼႆႉ ႁဝ်းၶႃႈၶိုၼ်းမႃးတူၺ်းၼႆႉၼႆႉ မၼ်းတေမီးယူႇသွင်လွင်ႈၼေႃႈ။ ၼႂ်း PDF ၶဝ်ၼႆႉ PDF မၢင်ၽၢႆႇၼႆႉ ႁၼ်ဝႃႈ ၸိူဝ်းမႃးၵေႃႈ ၸၢဝ်းၶိူဝ်းၼႆႉ ၶဝ်ပဵၼ်ၸၢဝ်းၶိူဝ်းႁၼ်သုၼ်ႇတူဝ်ၵူၺ်း။ ၼႂ်းမိူဝ်ႈႁဝ်းပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်ယူႇၼႂ်းတူဝ်တႅၼ်းၸၢဝ်းၶိူဝ်းမၢၼ်ႈသေ တေႃႇသူႈၼၼ်ႉ မၢင်ၽၢႆႇၼႆႉ မိူၼ်ၸိူင်ႉဝႃႈ ၶႂ်ႈႁူၼ်လင်ဝႆႉ။ ၸိူင်ႉမႃးၵေႃႈ ၼိူဝ်ႉလိူတ်ႈလဵဝ်ၵၼ်ၼႆႉ မၼ်းတိုၼ်းလီလိူဝ်သေ ဢၼ်ၵႂႃႇပိုင်ႈဢိင်ပိူၼ်ႈယူႇၼႆ ၶဝ်ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင် PDF မၢင်ၸုမ်းၵၼ်ၼေႃႈ ၶႂ်ႈၶိုၼ်းမိူၼ်ၸိူင်ႉၼင်ႇ ၽိူဝ်ႇတႃႇႁဝ်းတေၽိတ်းၵၼ်ၼႆ တႃႇၶိုၼ်းႁူမ်ႈမိုဝ်းၵၼ်သေ မိူၼ်ၸိူင်ႉဝႃႈ ၶဝ်မၢင်ၸုမ်းၼႆႉ ၶႂ်ႈၵႂႃႇႁူမ်ႈသိုၵ်းမၢၼ်ႈပႅတ်ႈၶိုၼ်းၼၼ်ႉၶႃႈၼေႃႈ။ ၸင်ႇယွၼ်ႉမၼ်းမီးလွင်ႈၸဵပ်းၸႂ်တီႈၼႆႈ ၸဵပ်းၸႂ်တီႈဝႃႈ ႁဵတ်းသင်လႄႈ ၸၢဝ်းၶိူဝ်းဢွၼ်ႇလဵၵ်ႉလဵၵ်ႉၼႆႉ မႃးလွၵ်ႇၸႂ်ႉ ၼႂ်းၵႂၢမ်းမၢႆၶွင် PDF ဝႃႈၼေႃႈ။ ႁဵတ်းသင်လႄႈ PDF ႁဵတ်းသင်လႄႈ TNLA ၶဝ်လွၵ်ႇၸႂ်ႉ ႁဵတ်းသင်လႄႈ ၵူဝ်းၵၢင်ႉၶဝ်ၼႆႉ လွၵ်ႇၸႂ်ႉ ဢမ်ႇတေႃႇသူႈႁႂ်ႈထိုင်တီႈသုတ်း။ ပေႃးထိုင်မွၵ်ႈတီႈၶဝ်ၶႂ်ႈလႆႈယဝ်ႉၼၼ်ႉ ႁဵတ်းသင်လႄႈ ၶဝ်ၵိုတ်းပႅတ်ႈၼႆ။ ဢၼ်ၼၼ်ႉတႄႉ ပေႃးႁဝ်းမႃးယူႇၼႂ်း TNLA ၶဝ်သေတူၺ်း ပေႃးမႃးယူႇၼႂ်းၵူဝ်းၵၢင်ႉၶဝ်သေတူၺ်းၼႆႉ ယွၼ်ႉပိူဝ်ႈတၢင်းလိူၵ်ႈမၼ်း မၼ်းၼမ်ၼၼ်ႉၶႃႈၼေႃႈ၊ တၢင်းလိူၵ်ႈမၼ်းၼမ် ၸိူင်ႉႁိုဝ်လႃႇၼႆ ၵူဝ်းၵၢင်ႉၵေႃႈ ပေႃးလႆႈသိုပ်ႇတိုၵ်းတိၵ်းတိၵ်းၵေႃႈ ၶႄႇသမ်ႉမိပ်ႇတိၵ်းတိၵ်း၊ TNLA ၵေႃႈ ပေႃးလႆႈသိုပ်ႇတိုၵ်းတိၵ်းတိၵ်းၵေႃႈ ၶႄႇသမ်ႉမိပ်ႇတိၵ်းတိၵ်း။ ၵမ်းၼႆႉ ဢမ်ႇမီးၽႂ်ၸုမ်းလႂ် တႃႇတေၶႅင်တေႃႇၶႄႇလႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ PDF ၶဝ်ၵေႃႈ ဢမ်ႇပေႉတူဝ်လႆႈတႄႉတႄႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းယႂ်ႇၸုမ်းလူင် မိူၼ်ၸိူင်ႉၼင်ႇ ဝႃႉၶဝ် မိူင်းလႃးၶဝ် ဝၢၼ်ႈႁႆးၶဝ် လွႆတႆးလႅင်းၶဝ်ၵေႃႈ ၵိုတ်းပႅတ်ႈၵူႈတီႈ။ ဢၼ်ၼၼ်ႉ TNLA ၵေႃႈ မီးတၢင်းလိူၵ်ႈၶႃႈၼေႃႈ၊ ၶဝ်ၵေႃႈ ၵႃႈလႆႈၵိုတ်းဢႃႉၼႃႇ။ ပေႃးလႆႈသိုပ်ႇတိုၵ်းၵၼ်တႄႉတႄႉၵေႃႈ သင်ဝႃႈပေႉမႃး ဢၼ်ဝႃႉဢမ်ႇၵႂႃႇတိုၵ်းၵေႃႈ ဝႃႉၵေႃႈလႆႈ၊ တႆးဢမ်ႇၵႂႃႇတိုၵ်းၵေႃႈ တႆးၵေႃႈလႆႈၼႆ ၶဝ်ၵေႃႈတေဝူၼ်ႉၸိူင်ႉၼၼ်ၼၼ်ႉၶႃႈၼေႃႈ။ ပေႃးဢဝ်ၼႂ်းပၢႆးဝူၼ်ႉ ပေႃးဢဝ်ၼႂ်းယူႇၼႂ်းၼႂ်းၶဝ်သေတူၺ်း ၵေႃႈတေပွင်ႇၸႂ်ၼိူဝ်ၶဝ်ယူႇၼေႃႈ။ ၵူၺ်းၵႃႈ ပေႃးယူႇၼႂ်းတႆးႁဝ်းသေတူၺ်း မၼ်းၵေႃႈသမ်ႉပဵၼ်ထႅင်ႈမဵဝ်းၼိုင်ႈ ယွၼ်ႉပိူဝ်ႈၶဝ်ယိူင်းဢၢၼ်းတႃႇ ၸုမ်းၵဝ်ၸုမ်းမႂ်း ၼႃႈလိၼ်ၵဝ်ၼႃႈလိၼ်မႂ်းၵေႃႈလႆႈ တႆးဢမ်ႇၸၢင်ႈၶဝ်ႈၼေႃႈ။ ပေႃးယူႇၼႂ်းတႆးသေတူၺ်းၵေႃႈ ဢၼ်တႆးႁဵတ်းယူႇၼႆႉၵေႃႈ သမ်ႉၸိုဝ်ႈၸႂ်ႈယူႇ။ ပေႃးယူႇၼႂ်းၶဝ်သေတူၺ်းၵေႃႈ ႁဵတ်းသင်လႄႈ တႆးသမ်ႉလုၵ်ႉၶိုၼ်ႈ ၶဝ်ၵေႃႈသမ်ႉတေဝူၼ်ႉၸိူင်ႉၼႆၶႃႈၼေႃႈ။ ၸိူင်ႉၼႆတႄႉ ဢၼ်သင်ၸိူဝ်ႉဝႃႈ PDF ၶဝ်ၵေႃႈလီ TNLA ၶဝ်ၵေႃႈလီ ယိူင်းဢၢၼ်းသုင်သုတ်းၼၼ်ႉ တႃႇၵူၼ်ႇပင်းဢႃႇၼႃႇသိုၵ်းမၢၼ်ႈ။ မိူဝ်ႈလႂ်လႄႈ ဝၢၼ်ႈမိူင်းႁဝ်းၶႃႈ လႆႈၵတ်းယဵၼ်ၶိုၼ်ႈမႃးယဝ်ႉၼၼ်ႉ ႁဝ်းၸင်ႇၵွႆႈမႃးတင်ႈပႃႇတီႇၵၢၼ်မိူင်း သိုၵ်းၼၼ်ႉ ယဵၼ်းပဵၼ်သိုၵ်းလူင်ပွင်ၸိုင်ႈၵႂႃႇၼေႃႈ။ ဢမ်ႇဝႃႈတေပဵၼ်ၽၢႆႇလႂ် လႆႈပဵၼ်လူင်ပွင်ၸိုင်ႈၵေႃႈ ႁႂ်ႈသိုၵ်းႁဝ်းၵူႈၶိူဝ်းၶိူဝ်းၼၼ်ႉ လႆႈပဵၼ်သိုၵ်းလူင်ပွင်ၸိုင်ႈ ပူတ်းပႅတ်ႈဢႃႇၼႃႇသိုၵ်းမၢၼ်ႈသေ တင်ႈၽူႈပွင်ၵၢၼ်သိုၵ်းၶိုၼ်ႈမႃး ယဝ်ႉၵေႃႈ သိုၵ်းႁဝ်းၼၼ်ႉ ယူႇၽၢႆႇတႂ်ႈၵၢၼ်မိူင်း ၵၢၼ်မိူင်းၼၼ်ႉ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း၊ တပ်ႉသိုၵ်းၼၼ်ႉ ဢဝ်ႁူမ်ႇလူမ်ႈလႅၼ်လိၼ်ၵူႈတီႈ။ ဢၼ်ႁဝ်းတိတ်းၸပ်းယူႇ ပင်ႇၵလႃးတဵတ်ႉၼႆႉ ဢိၼ်းတီးယႃးၼႆႉ ၶႄႇၼႆႉ ထႆးၼႆႉ လၢဝ်းၼႆႉ ၼႃႈၼမ်ႉ ဢၼ်ႁဝ်းတိတ်းၸပ်း မႃႇလေးသျႃးၼႆႉ ၸိူဝ်းၼႆႉ သိုၵ်းႁဝ်းမီးပုၼ်ႈၽွၼ်းလူဝ်ႇႁဵတ်းၸိူဝ်းၼႆႉ တႄႉတႄႉမၼ်းၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၸၢဝ်းၶိူဝ်းၶဝ်ဝူၼ်ႉၼၼ်ႉ ဢမ်ႇၸႂ်ႈၸိူင်ႉၼၼ်။ ဝူၼ်ႉဝႃႈ ပေႃးၵဝ်လႆႈၼႃႈတီႈ ၵဝ်လႆႈၸႄႈဝဵင်း ၵဝ်ၵေႃႈပဵင်းပေႃးၵႃႈၼႆႉဢႃႈ။ ဢမ်ႇၸႂ်ႈမီးပဝ်ႉမၢႆသုင်သုတ်း တႃႇတေၵူၼ်ႇပင်းသိုၵ်းမၢၼ်ႈ။ သင်ၸိူဝ်ႉမီးပဝ်ႉမၢႆသုင်သုတ်း တႃႇတေၵူၼ်ႇပင်းသိုၵ်းမၢၼ်ႈၼႆ မၼ်းလူဝ်ႇႁူမ်ႈၵၼ်ၼႂ်းၼၢမ်း သင်ဝႃႈမိူင်း သင်ဝႃႈတီႈၼႆႈၶဝ်တိုၵ်းၼႆၵေႃႈ မၼ်းလူဝ်ႇလႆႈတိုၵ်းပႃးတႅၼ်းတၢင်တွၼ်ႈတႃႇၵူၼ်းမိူင်းတႆး ဢမ်ႇၸႂ်ႈဝႃႈတိုၵ်းတွၼ်ႈတႃႇၶဝ်ၶႃႈ။ ၵူႈဝၼ်းၼႆႉ ၶဝ်တိုၵ်းဢဝ်တွၼ်ႈတႃႇၶဝ်ၶႃႈၼႃႇ။ ပေႃးၶဝ်တိုၵ်းဢဝ်တွၼ်ႈတႃႇၶဝ်ၼႆ တႆးၵေႃႈဢမ်ႇၸၢင်ႈၵႂႃႇႁူမ်ႈၸွမ်း။ ၵမ်းၼႆႉ မိူၼ်ၸိူင်ႉၼင်ႇ PDF ၶဝ်ၵေႃႈ ယွၼ်ႉပိူဝ်ႈၸႂ်ယႂ်ႇ TNLA ၶဝ် ၸႂ်ယႂ်ႇၵူဝ်းၵၢင်ႉၶဝ်သေလႄႈ ၵႂႃႇၽွႆႉပႅတ်ႈတၢင်းပုၼ်ႉ။ မိူၼ်ၸိူင်ႉၼင်ႇ ၼႂ်းၸုမ်းယႂ်ႇၸုမ်းယႂ်ႇၸိူဝ်းၼၼ်ႉၵေႃႈ ဢမ်ႇၶဝ်ႈႁူမ်ႈပႃးၶဝ်။ တႄႇဝႃႈ ဝၼ်းမိူဝ်ႈၼႆႉၼႆႉ PDF ၶဝ်လၢတ်ႈဝႃႈ ပေႃးတေသိုပ်ႇႁူမ်ႈၽၢႆႇတၢင်းၼႃႈၼၼ်ႉ တေလႆႈတူၺ်း တီႈၵႂႃႇတီႈမႃးမၼ်းလီလီၼၼ်ႉၶႃႈၼႃႇၼေႃႈ။ ဢၼ်ၸိူင်ႉဝႃႈ ၵႃႈပူၼ်ႉမႃးၼႆႉ ဢၼ်ၸိူင်ႉဝႃႈ ဢၼ်ၶဝ်တေႃႇသူႈၸွမ်း TNLA ၶဝ်လႄႈ PDF ဢၼ်ၶဝ်တေႃႇသူႈၸွမ်းၵူဝ်းၵၢင်ႉၶဝ်ၸိူဝ်းၼၼ်ႉၼႆႉ ၶဝ်သုမ်းလၢႆၶႃႈၼေႃႈ။ PDF ၶဝ်ၼႆႉ ၶဝ်သုမ်းလၢႆလၢႆ ၶဝ်သုမ်းၶၢဝ်းယၢမ်းလၢႆ သုမ်းမၢၵ်ႇၵွင်ႈ သုမ်းငိုၼ်း သုမ်းၵူၼ်း သုမ်းၵူႈၸူႉၵူႈလွင်ႈ။ ၵမ်းၼႆႉသမ်ႉ ပေႃးဝႃႈ TNLA ၶဝ်ဝႃႈ သူလူဝ်ႇလႆႈထွႆဢႃႈ၊ ပေႃးသူဢမ်ႇထွႆၵေႃႈ ၶႄႇၵေႃႈမီးၽဝ်း မၢၼ်ႈၵေႃႈၸႂ်ႉၶိူင်ႈမိၼ်တိုၵ်းၶဝ်တိၵ်းတိၵ်းၼႆႉ သူလူဝ်ႇလႆႈထွႆဢႃႈ၊ ပေႃးသူဢမ်ႇထွႆၵေႃႈ ၵွင်ႈၵၢင်ႇသူၼၼ်ႉ ဢဝ်မႃးဢၢပ်ႈပၼ်ႁဝ်းၶိုၼ်းလႄႈၼႆႉ။ PDF မီးတၢင်းလိူၵ်ႈၶႃႈ။ ဝၼ်းမိူဝ်ႈၼႆႉ PDF ၼႆႉ လႆႈထွႆဢွၵ်ႇၶိုၼ်းၶႃႈ။ ဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈၼႆႉ ငိၼ်းၶၢဝ်ႇဝႃႈ PDF ၶဝ်ထွႆဢွၵ်ႇပွင် ဢွၵ်ႇမၢင်ႇသုၼ်ႇယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဝဵင်းမိူင်းၵုတ်ႈၼႆႉ ပေႃးယဵၼ်သီႇသီႇၶႃႈ၊ ၵိုတ်းၵူၼ်းၼၼ်ႉၵူၼ်းမိူင်း ဢိတ်းဢိတ်းဢွတ်းဢွတ်းၶႃႈၼေႃႈ၊ တီႈလိူဝ်ၵေႃႈငိူင်ႉဝႆႉ။ ယွၼ်ႉပိူဝ်ႈ PDF ၶဝ်လႄႈ ၸုမ်း PDF ၶဝ်တင်း KIA ၶဝ်ၼႆႉ ၶဝ်ပိုၼ်ၽၢဝ်ႇဝႆႉဝႃႈ ႁႂ်ႈၵူၼ်းမိူင်းၼႆႉ ငိူင်ႉထႃႈၵွၼ်ႇ။ ၶဝ်ၵေႃႈလၢတ်ႈဝႃႈ တေႁပ်ႉမိုဝ်းထိုင်တီႈသုတ်း တေဢၢၼ်းတိုၵ်းႁႂ်ႈထိုင်တီႈ။ ၵူၺ်းၵႃႈ ဝႃႈၼၼ်ၵေႃႈ ပေႃးၺႃးဢူၺ်းၵေႃႉလီၵၼ် ႁၵ်းလင်ၵၼ်ၼႆ မိူၼ်ၸိူင်ႉ TNLA ၼႆႉ လႆႈဝႃႈ ႁၵ်းလင် PDF ၼၼ်ႉၶႃႈၼေႃႈ။ ပေႃးႁၵ်းလင် PDF ပုပ်ႉၼႆ ပေႃးသူဢမ်ႇထွႆၵေႃႈ ဢဝ်ၵွင်ႈမႃးပၼ်ႁဝ်းၶိုၼ်းလႄႈၼႆ ၵႂၢမ်းၶဝ်ၼႆႉၼႆ ၵေႃႉၼိုင်ႈၼႆႉ မၼ်းတူၵ်းယူႇၼႂ်းၽေးၶႃႈၼေႃႈ။ ၵေႃႉၼိုင်ႈသမ်ႉဝႃႈ ၵွင်ႈႁဝ်းပၼ်သူႁိမ်ၵႂႃႇၼၼ်ႉ ဢဝ်မႃးၶိုၼ်းလႄႈၼႆ ဢၼ်ၼႆႉၵေႃႈ ႁဵတ်းႁႂ်ႈ PDF ၶဝ်မီးတၢင်းလိူၵ်ႈၶႃႈၼေႃႈ။ ပေႃးတေသိုပ်ႇတိုၵ်းၵႂႃႇၼႆ မီးၵွင်ႈဢႃႈၼႃႇ။ ၵမ်းၼႆႉ ပေႃးမီးၵွင်ႈဢႃႈၼႆ ပေႃးမီးၵွင်ႈဢႃႈၼႆ တႃႇတေၵႂႃႇတေႃႇသူႈသိုၵ်းမၢၼ်ႈၼၼ်ႉၵေႃႈ မၼ်းပဵၼ်လႆႈၼႃႇ။ တႄႇဝႃႈ သိုၵ်းမၢၼ်ႈသမ်ႉ ထႅင်ႈတၢင်းၼိုင်ႈၼႆႉ ၼုင်ႈၶူဝ်း TNLA ၶဝ်ႈမႃး ဢမ်ႇႁူႉဝႃႈ တေတိုၵ်းလႆႈၸိူင်ႉႁိုဝ်။ ပေႃးတေတိုၵ်း သမ်ႉၵူဝ်မၼ်းၵႂႃႇၺႃးသိုၵ်း TNLA ဢၼ်ပဵၼ်ဢူၺ်းလီၵၼ်။ ပေႃးတေဢမ်ႇတိုၵ်း သိုၵ်းမၢၼ်ႈသမ်ႉ မႃးၼုင်ႈသႂ်ႇၶူဝ်း TNLA ၶဝ်ႈမႃးယဝ်ႉ။ ဢၼ်ၼႆႉ လႆႈဝႃႈ ႁၵ်းလင်ၵၼ် ဢၼ်ၸဵပ်းသႅပ်ႇတႄႉတႄႉၶႃႈၼေႃႈ။ ဢၼ် PDF ၶဝ်ၺႃးဢွၵ်ႇဝၼ်းမိူဝ်ႈၼႆႉၶႃႈၼႃႇ လႆႈဝႃႈ ႁၵ်းလင်ၵၼ် ၸဵပ်းသႅပ်ႇတႄႉတႄႉၶႃႈ။ မၼ်းမိူၼ်ၸိူင်ႉၼင်ႇတႆးၶႃႈၼႃႇ မိူၼ်ၸိူင်ႉၼင်ႇ ပေႃးမႃးယုၵ်ႉၶိုၼ်းၵေႃႈ ပေႃးဝႃႈ မႃးယုၵ်ႉၶိုၼ်းၵေႃႈ မိူၼ်ၸိူင်ႉၼင်ႇတႆးၶႃႈဝႃႈ မိူၼ်ၸိူင်ႉ SSPP RCSS တိုၵ်းၵၼ်တႄႉတႄႉ ႁဝ်းသုမ်းတင်းသွင်ၽၢႆႇယဝ်ႉ။ ၵူၺ်းၵႃႈ ပႃႇတီႇမႂ်ႇသုင်ၸိုင်ႈတႆး မၼ်းၵႂႃႇပၼ် UWSA ၶဝ်ၼုင်ႈၶူဝ်းၶဝ် ၶဝ်ႈမႃး ပေႃးတေတိုၵ်း သမ်ႉၵႂႃႇတိုၵ်းၺႃး ပႃႇတီႇမႂ်ႇသုင်ၸိုင်ႈတႆး တေဢမ်ႇတိုၵ်း သမ်ႉပဵၼ်ဝႃႉမႃးယိုဝ်းသႂ်ႇ RCSS ဢိုၼ်လႆႈၶၢႆႉမေႃၶႃႈ။ ၵမ်းလိုၼ်းသုတ်းမႃးၼႆႉ ၵႃႈလႆႈယွမ်းထွႆတင်းသွင်ၽၢႆႇၼေႃႈ။ တၢင်ႇၽၢႆႇၵေႃႈ တၢင်ႇထွႆႁႂ်ႈၼႆၵေႃႈ ပွႆႇဝႃႉယူႇၵႂႃႇၼႂ်းၵႄႈၵၢင်မၼ်းပႅတ်ႈႁႂ်ႈၼႆ။ ဢၼ်ၼၼ်ႉ ယူႇတီႈလႂ်ၶဝ် ၶဝ်လႆႈၼမ်ႉမျၢတ်ႈၼမ်ႉတွၼ်း ၽွၼ်းလီမၼ်းၵႂႃႇတင်းၼမ်ၶႃႈၼေႃႈ။ ဢၼ်ၼၼ်ႉ ၶႂ်ႈယူႇၼႂ်းတူဝ်တႅၵ်ႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉၵေႃႈ မၼ်းၼႅဝ်းတၢင်းဢၼ်ၼၼ်ႉပႅတ်ႈၼေႃႈ။ မိူၼ်ၸိူင်ႉဝႃႈ TNLA PDF ၼႆႉ တႄႉတႄႉၼႆႉ ၶဝ်ပဵၼ်ဢူၺ်းလီၸမ်ၸႂ်တႄႉတႄႉ။ ယွၼ်ႉပိူဝ်ႈဝႃႈ TNLA ၼႆႉ ပၼ် PDF ၶိုၼ်ႈမႃးၵေႃႈ ဝႃႈလႆႈၶႃႈၼေႃႈ။ ယွၼ်ႉပိူဝ်ႈၶဝ် မိူဝ်ႈၼၼ်ႉ ၶဝ်တိုၵ်းၵၼ် 1027 ၼၼ်ႉၼႆႉ သူဢမ်ႇမီးပိုၼ်ႉတီႈတူင်ႉၼိုင်ၵၢၼ်သိုၵ်းၵေႃႈ ႁဝ်းသွၼ်ပၼ်၊ သူဢမ်ႇမီးၶိူင်ႈၵွင်ႈၵၢင်ႇ ႁဝ်းႁႃမႅင်ႇ။ ဢၼ်ၼၼ်ႉၵေႃႈ PDF လႄႈဝႃႈ TNLA ၶဝ်ၵေႃႈလဵင်ႉဝႆႉ လဵင်ႉဝႆႉ ႁႂ်ႈၶဝ်မီးႁႅင်းမႃး ယဝ်ႉၵေႃႈ ဢဝ်ၶဝ်ၶဝ်ႈၼႃႈသိုၵ်း။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ ၼႂ်းမိူဝ်ႈၶဝ်ၶဝ်ႈၼႃႈသိုၵ်းသေ ႁဵတ်းႁႂ်ႈ TNLA လႄႈ ၵူဝ်းၵၢင်ႉၼႆႉ ဢွင်ႇမၢၼ်ၵႂႃႇၼႆႉ ပႃးတင်းယၶႅင်ႇၶႃႈၼေႃႈ။ ဢၼ်ဢွင်ႇမၢၼ်ၵႂႃႇ ဢၼ်ဢွင်ႇပေႉၵႂႃႇလႄႈ သိုၵ်းမၢၼ်ႈလႆႈထွႆ ဢမ်ႇတၼ်းတင်ႈတူဝ်ၼေႃႈ။ သိုၵ်းမၢၼ်ႈ သိုၵ်း TNLA ၶဝ် သိုၵ်းၵူဝ်းၵၢင်ႉၶဝ် ယိုတ်းလႆႈၶိူင်ႈၵွင်ႈၵၢင်ႇသိုၵ်းမၢၼ်ႈ တင်းၼမ်တင်းလၢႆၶႃႈၼေႃႈ။ ယဝ်ႉၵေႃႈ ၺွပ်းလႆႈသိုၵ်းမၢၼ်ႈ တင်းၼမ်တင်းလၢႆၶႃႈ။ ၵူၺ်းၵႃႈ ၵူဝ်းၵၢင်ႉၶဝ် ၺွပ်းလႆႈသိုၵ်းမၢၼ်ႈၵေႃႈ ပွႆႇပၼ်ၶိုၼ်း၊ TNLA ၶဝ် ၺွပ်းလႆႈသိုၵ်းမၢၼ်ႈၵေႃႈ ၶိုၼ်းပွႆႇပၼ်ၶိုၼ်း။ ၵမ်းၼႆႉ ဢၼ်သိုၵ်းမၢၼ်ႈၺွပ်းလႆႈ PDF ၶဝ်ၼၼ်ႉ ဢမ်ႇပႆႇမီးဢၼ်ပွႆႇပၼ်သေၵေႃႉ။ မၢင်ၵေႃႉ ယိုတ်းတၢႆပႅတ်ႈလႄႈၼေႃႈ ႁဵတ်းၼႆၵေႃႈမီးၼမ်။ ၵမ်းၼႆႉ ပေႃးဝႃႈတေပဵၼ်ၸိူင်ႉၼႆၵႂႃႇၼႆ ၼႂ်း PDF ၶဝ်ၼၼ်ႉ ပွင်ႇဝႃႈ မၼ်းမႃးတၢႆလၢႆၵႃႈၼႃႇ တၢႆလၢႆ တၢႆလႆႈထုၵ်ႇလွၵ်ႇၵၼ်ၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ သိုၵ်း PDF ထၼု သိုၵ်း PDF မၢၼ်ႈ ၸိူဝ်းၼႆႉၼႆႉ မၼ်းလႆႈဝႃႈ လႆႈထုၵ်ႇလွၵ်ႇၼႃႇ လႆႈထုၵ်ႇလွၵ်ႇ လႆႈထုၵ်ႇၸႂ်ႉတိုဝ်း ထိုင်တီႈလူဝ်ႇလႆႈဢွင်ႇပေႉလီလီ ထုၵ်ႇလီလႆႈႁူမ်ႈႁႅင်းၵၼ်ထႅင်ႈ တေႃႇသူႈၶႃႈထႅင်ႈၵေႃႈၼႆႉ သမ်ႉမႃးႁၵ်းလင်ၵၼ် ၼႂ်းၶၢဝ်းယၢမ်းဢၼ်တိုၵ်ႉ ၼႃႈသိဝ်ၼႃႈၶွၼ် ပဵၼ်ဢၼ်ၼႃႈလိူတ်ႇၼႃႈမႆႈ ဢဝ်တိုၵ်ႉထူပ်းၽေးၵူႈၽၢႆႇၼႃႇၶႃႈၼေႃႈ။ တၢင်းၼိုင်ႈၵေႃႈ ၶႄႇမိပ်ႇ တၢင်းၼိုင်ႈ သိုၵ်းမၢၼ်ႈမၢင်ၼႆႉ ၵမ်းၼႆႉ မႃးပွႆႇပႅတ်ႈၵၼ်ၼႆႉၼႆႉ ဢဝ်တူဝ်ၵေႃႈလွတ်ႈယဝ်ႉ မႂ်းၵေႃႈ တူဝ်မႂ်းလွတ်ႈယဝ်ႉၼႆ ၵေႃႉဢၼ်ဢမ်ႇလွတ်ႈၵေႃႈ မီးတၢင်းလိူၵ်ႈၶႃႈ ၵမ်းၼႆႉၼႃႇ ၵေႃႈလႆႈယွမ်းပွႆႇပႅတ်ႈ ဝဵင်းမိူင်းမိတ်ႈ ဝဵင်းမိူင်းၵုတ်ႈၶႃႈၼၼ်ႉ။ ပိူဝ်ႈၸိူင်ႉၼၼ်ၼႆႉ ပေႃးမၢၼ်ႈလႆႈဝဵင်းမိူင်းမိတ်ႈ ဝဵင်းမိူင်းၵုတ်ႈယဝ်ႉၼႆ ၵမ်းၼႆႉ ဝၼ်းတၢင်းၼႃႈမႃးၼႆႉ မၢၼ်ႈၼႆႉ တေၶိုၼ်းမႃးၶျေႃး PDF ၶိုၼ်းဢဝ်သိုၵ်းမၢၼ်ႈၼႆႉၼႃႇ ၸုမ်းလႂ်ယွမ်းမႃးႁူမ်ႈသိုၵ်းမၢၼ်ႈ သိုၵ်းမၢၼ်ႈၼႆႉ တေပၼ်ပိုၼ်ႉတီႈတူင်ႉၼိုင် ၼၼ်ႉၵေႃႈ တေပၼ်ငိုၼ်း မၢၼ်ႈၼင်ႇၵၼ်ၼႆႉ တေၶိုၼ်းႁူမ်ႈမၼ်းၶိုၼ်းၼႃႇ။ ယွၼ်ႉပိူဝ်ႈသင် ၶဝ်ၸဵပ်းၸႂ်ၼိူဝ်ၸၢဝ်းၶိူဝ်းၶႃႈၵမ်းၼႆႉ ၸၢဝ်းၶိူဝ်းၼႆႉ မိူၼ်ၸိူင်ႉၼင်ႇ PDF ၶဝ်ၼႆႉ တေမႃးတူင်ႉၼိုင် ၼႂ်းၼႃႈတီႈၶၢင်ၼႆႉၵေႃႈ ၶၢင်ၼႆႉဢဝ် ၸႂ်ႈဝႃႈ ဢဝ်ၶဝ်ၵႂႃႇယူႇငဝ်းငုၼ်းၶႃႈၼႃႇ။ ၶၢင်ၼႆႉ ပၼ်ၶဝ်ယူႇသၢႆၼွၵ်ႈမၼ်း မႃးတူင်ႉၼိုင်ၸွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းတႆးၼႆႉၵေႃႈ ၶဝ်ဢမ်ႇလႆႈငဝ်းငုၼ်း ၶဝ်ယွၼ်ႉဝႃႈ ၶဝ်ဢမ်ႇမီးငဝ်းငုၼ်းလႄႈ ဝၼ်းမိူဝ်ႈၼႆႉ ၶဝ်ဢမ်ႇမီးတီႈပွင်ၵၢၼ်သိုၵ်းတႄႉတႄႉ ၶဝ်ၵေႃႈလႆႈၶၢမ်ႇၼႃႈသိုၵ်းတႄႉတႄႉ။ ၵမ်းၼႆႉ ပေႃးၶဝ်ၶၢမ်ႇၼႃႈသိုၵ်းတႄႉတႄႉၵေႃႈၼႆ ပေႃးဝႃႈ ဢၼ်တေၸွႆႈၶဝ်ၼၼ်ႉ သမ်ႉၵိုတ်းပႅတ်ႈၼေႃႈ သမ်ႉၵႂႃႇၵိုတ်းတိုၵ်းတေႃႇသိုၵ်းမၢၼ်ႈပႅတ်ႈၼႆ ဢဝ်လွင်ႈလႅၵ်ႈလၢႆႈ ဢၼ်တီႈသိုၵ်းမၢၼ်ႈၶႂ်ႈပဵၼ်ၼႃႇၶႃႈၼေႃႈ။ သိုၵ်းမၢၼ်ႈဝႃႈ သူဢဝ်ဝဵင်းၼၼ်ႉလႄႈ ႁဝ်းတေပွႆႇ သူပၼ်ႁဝ်းဝဵင်းၼႆႉလႄႈၼႆ မၼ်းပဵၼ်ၶေႃႈလႅၵ်ႈပိၼ်ႇၵၼ်ၸိူင်ႉၼၼ်ၵူၺ်း။ ၵမ်းၼႆႉ PDF ၶဝ်ၼႆႉ ၶဝ်ဢမ်ႇလႆႈသင် ၼႂ်းဝူင်ႈၵၢင်ဢၼ်ၼႆႉၼႃႇ။ ႁဵတ်းၼႆလႄႈ ၶဝ်ၵေႃႈလႆႈဝႃႈ ပဵၼ်တူဝ်ယိူဝ်ႇလူၺ်ႈ ဢမ်ႇတၼ်းႁူႉတူဝ်ၶႃႈၼေႃႈ။ ၽိူဝ်ႇႁူႉတူဝ်မႃးၵေႃႈ ပေႃးၶႂ်ႈၸမ်တူၵ်းလိုၼ်းၶႃႈၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉၼႃႇ PDF ၶဝ်ၼႆႉ ၵမ်းၼႆႉ ပေႃးၶဝ်ႁဵတ်းၸိူင်ႉၼႆၼႆ PDF ၶဝ်ၼႆႉ ၶဝ်တေဢမ်ႇမီးတၢင်းလိူၵ်ႈၵေႃႈ ၶဝ်တေၸဵပ်းၸႂ်ၶိုၼ်း ၸၢဝ်းၶိူဝ်းၶိုၼ်းၼႆၵေႃႈ ၶဝ်တေၸၢင်ႈၵႂႃႇႁူမ်ႈသိုၵ်းမၢၼ်ႈၶိုၼ်းၶႃႈ မၢင်သုၼ်ႇၼႆႉၼႃႇ။ ပေႃးၶဝ်တိူၵ်ႈၶဝ်ၶႃႈၼႃႇ မၢၼ်ႈႁၢမ်ႈပၼ်တၢင်းလိူၵ်ႈၶဝ်ၸိူင်ႉႁိုဝ်လႃႇၼႆ ၼိုင်ႈၼႆႉ ပေႃးသူတေႃႇသူႈ ႁဝ်းတေမၢင်ႉလႆႈလဵဝ်၊ ပေႃးသူဢမ်ႇတေႃႇသူႈ မႃးယူႇၸွမ်းႁဝ်း ႁဝ်းပၼ်ငိုၼ်းသူ။ ဢၼ်ၼႆႉ မၢၼ်ႈၼႆႉ ၸႂ်ႉလွၵ်းလၢႆးၼႆႉၸႃႉၼႃႇ ၸႂ်ႉလွၵ်းလၢႆးၼႆႉ။ ၵူၺ်းၵႃႈဝႃႈ မၢင်ၵေႃႉ တီႈမီးဢုတုမ်ၵၢၼ်တႄႉတႄႉ တီႈမီးၸႂ်ၶႂ်ႈလုၵ်ႉၽိုၼ်ႉၸဝ်ႈဢႃႇၼႃႇတႄႉတႄႉၼႆႉ မၼ်းၵေႃႈတေဢမ်ႇၵႂႃႇၸူးသိုၵ်းမၢၼ်ႈၶႃႈ။ ပီၼိုင်ႈမႃးၵေႃႈ မၼ်းၵေႃႈတေၶတ်းၸႂ်တေႃႇသူႈ။ ၵမ်းၼႆႉ ၵၢၼ်တီႈ PDF ၶဝ်တေၶတ်းၸႂ်တေႃႇသူႈၼၼ်ႉၼႆႉ ပေႃးဝႃႈၶဝ်ယူႇၼႂ်းမိူင်းၸၢဝ်းၶိူဝ်းၼႆႉ တေယၢပ်ႇဢႃႈ။ မိူၼ်ၸိူင်ႉယူႇၵူႈတႅၵ်ႈၼႂ်းမိူင်းတႆးၼႆႉၶႃႈၼေႃႈ၊ ဝႃႈယူႇၼႂ်းမိူင်းတႆးၼႆႉ ပေႃးဝႃႈ TNLA လႄႈ သိုၵ်းမၢၼ်ႈၵိုတ်းတိုၵ်းၵၼ်ၼႆ TNLA ၵေႃႈတေဢမ်ႇလႆႈႁပ်ႉ PDF ယူႇၼႂ်းၼႃႈတီႈၶဝ်ယဝ်ႉ။ ၵမ်းၼႆႉ ၼႂ်းၼႃႈတီႈ RCSS RCSS ၵေႃႈတိုၼ်းႁပ်ႉဢဝ်တင်ႈတႄႇမိူဝ်ႈလႂ်ယဝ်ႉၶႃႈၼေႃႈ။ ၵမ်းၼႆႉ SSPP ၵေႃႈဢမ်ႇႁပ်ႉၶႃႈၼႃႈ၊ ၼႆႉၸႃႉတီႈမႃးယူႇၼႂ်းၼႃႈတီႈၶဝ်။ ၵမ်းၼႆႉ မိူၼ်ၸိူင်ႉမိူင်းလႃး ပၢင်သၢင်းၼႆႉ ဢမ်ႇတွင်ႈလၢတ်ႈထိုင် ၵေႃႈတိုၼ်းႁပ်ႉဢဝ် တိုၼ်းၵွင်ႈၵၢႆႇၵၼ်ယူႇယဝ်ႉၶႃႈၼေႃႈ။ ၵမ်းၼႆႉၼႆႉၼႆႉ တေတူင်ႉၼိုင်ၼႂ်းမိူင်းတႆးၵေႃႈ ၸၢင်ႈတူင်ႉတႄႉတႄႉ။ ထႅင်ႈတၢင်းၼိုင်ႈ ၵႂႃႇၺႃးပဢူဝ်း PNO ၼေႃႈ၊ ပဢူဝ်း PNO ၼႆႉ ပဵၼ်တူဝ်ဢၼ်လႆႈ လေႃႇတိုၵ်း PDF ၵမ်းသိုဝ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ တီႈတၢင်းၽၢႆၶုၼ် မိူင်းပၢႆးၼႆႉၵေႃႈ တိုၵ်းၵၼ်ႁၢဝ်ႈႁႅင်းဝႆႉၼေႃႈ။ မိူဝ်ႈၼႆႉၵေႃႈ ၽူႈၼမ်းၶွင် ၽူႈၼမ်းသင်ႇၵၢၼ်သိုၵ်းလႆႈၶႃႈၼေႃႈ ဢၼ်ပဵၼ်ၽူႈၼမ်း PNO ၶဝ်ၼႆႉ ၵႂႃႇၼႅၼ်ႈၸွၼ်ႈမၼ်းသွင်ၵေႃႉၼေႃႈ တီႈၽၢႆၶုၼ်ၼႆႉၶႃႈၼေႃႈ ၼႅၼ်ႈၸွၼ်ႈမၼ်းသွင်သၢမ်ၵေႃႉ ယဝ်ႉၵေႃႈ ထုၵ်ႇယိုဝ်းတၢႆ 30 ၵေႃႉၵမ်းလဵဝ်ၶႃႈ မိူဝ်ႈၼႆႉၶႃႈၼေႃႈ။ ဢၼ်ၼႆႉပဵၼ်သိုၵ်း PNO မိူဝ်ႈလဵဝ်ၼႆႉ ဢၼ်ပဵၼ်ယၢင်းလႅင်ၶဝ် PDF ၶဝ် ၶဝ်လႆႈႁူမ်ႈၵၼ်ယဝ်ႉၵေႃႈ တေမၢင်ႉပဢူဝ်း PNO ႁၢဝ်ႈႁႅင်းဝႆႉၶႃႈၼေႃႈ။ ၶဝ်လၢတ်ႈဝႃႈ တေၵႂၢတ်ႇလၢင်ႉ PNO ၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ဢၼ်လီတူၺ်းယူႇဢိတ်းၼိုင်ႈၼႃႇ။ ၸိူင်ႉႁိုဝ်လႃႇၼႆ ပေႃးဝႃႈၶဝ်မႃးၶွၼ်ႈႁႅင်းၵၼ်တီႈၼႆႈ ႁေ မႃးမၢင်ႉ PNO ၽၢႆႇလဵဝ်ၼႆ မီးမၢၼ်ႈၵေႃႈ တေၸွႆႈပဢူဝ်း PNO လႆႈၶႃႈၼေႃႈ၊ မီးၽႂ်ၵေႃႈၸွႆႈမၼ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပဢူဝ်း PNO ၼႆႉၵေႃႈ တေလႆႈႁပ်ႉမိုဝ်းပၢင်တိုၵ်းၵၼ်ယႂ်ႇလူင် ဢၼ်တေၵိူတ်ႇၶိုၼ်ႈတၢင်းၼႃႈၶႃႈၼေႃႈ။ ၵေႃႈၼႆ ပဢူဝ်းထၼု ဢဝ်ပဢူဝ်းၸႂ် တပ်ႉသိုၵ်း PNLA PNDF ၶႃႈၼေႃႈ၊ PNDF PNLA ၶဝ်တီႈၼႆႈၼႆႉ တေႁူမ်ႈမိုဝ်းၵၼ်ယဝ်ႉၵေႃႈ တေၸၢင်ႈၶိုၼ်း တေႃႇသူႈတေႃႇသိုၵ်းပဢူဝ်းၶိုၼ်းၶႃႈၼေႃႈ။ သိုၵ်းပဢူဝ်း PNO ၶႃႈၼေႃႈ။ ၵမ်းၼႆႉ သိုၵ်းပဢူဝ်းၼႆႉ မၼ်းတေမီးယူႇသၢမ်သိုၵ်းၶႃႈၼႃႇ။ သိုၵ်း တဵင်ႈၸုမ်းၼိုင်ႈၼႆႉ ပဵၼ် PDF ၶွင် ၶုၼ်မိၼ်းထုၼ်း၊ ဢၼ်ၼၼ်ႉပဵၼ်သိုၵ်းပဢူဝ်း မၼ်းမႃးတေႁူမ်ႈတင်း PDF ယၢင်းလႅင်ၶဝ်။ တဵင်ႈၸုမ်းၼိုင်ႈၼႆႉ ၶုၼ်တူႇလိၼ်ႇ၊ ၶုၼ်တူႇလိၼ်ႇၼႆႉ မၼ်းၵေႃႈမိူၼ်တင်းၵေႃႈ မၼ်းၵေႃႈယင်းလႆႈမႃးႁူမ်ႈ PDF ၼင်ႇၵဝ်ႇၶႃႈၼေႃႈ၊ မၼ်းၵေႃႈတိုၵ်းတေႃႇ PNO။ ၵူၺ်းၵႃႈ မိူဝ်ႈလဵဝ်ၼႆႉ လႆႈငိၼ်းဝႃႈ ၶုၼ်တူႇလိၼ်ႇၼႆႉ ၵိုတ်းၵႂႃႇဝႆႉၸူဝ်ႈၶၢဝ်းၶႃႈၼေႃႈ။ ဢမ်ႇႁူႉဝႃႈ မၼ်းၵိုတ်းလွင်ႈတၢင်းၸိူင်ႉႁိုဝ် ဢမ်ႇႁူႉၼေႃႈ။ ဢၼ်ၼၼ်ႉၵေႃႈ ၶုၼ်တူႇလိၼ်ႇၼႆႉ ၶိုၼ်းလၵ်ႉယိပ်းမိုဝ်းမၢၼ်ႈၶိုၼ်း ႁၢမ်ႈၸၢင်ႈဝႃႈၶႃႈၼေႃႈ။ မိူဝ်ႈတၢင်းၼႆႉ မၼ်းၵေႃႈတေႃႇသူႈ PNO တဵမ်တီႈၶႃႈၼႃႇ။ ယဝ်ႉၵေႃႈ ယိုတ်းသီႇသႅင်ႇၵေႃႈ ပႃးမၼ်းၶႃႈ။ ၵူၺ်းၵႃႈဝႃႈသေ သိုၵ်း PNO လႄႈ သိုၵ်းမၢၼ်ႈၼႆႉ ယိုတ်းၵႂႃႇၶိုၼ်း သီႇသႅင်ႇႁူဝ်ပူင်းယဝ်ႉၼၼ်ႉၼႆႉ ၶုၼ်တူႇလိၼ်ႇၼႆႉၵေႃႈ ယဵၼ်ႁၢႆၵႂႃႇၶႃႈၼေႃႈ။ ဢမ်ႇပေႃးလႆႈမီးလွင်ႈတူင်ႉၼိုင်ၵၢၼ်သိုၵ်းတႄႉတႄႉၶႃႈ။ ဢမ်ႇၼၼ်ၵေႃႈ ၺႃးသိုၵ်းမၢၼ်ႈၼႆႉ သိုဝ်ႉၵႂႃႇထႅင်ႈၸုမ်းၼိုင်ႈ ဢမ်ႇႁူႉလႆႈၶႃႈၼေႃႈ။ တီႈၼႆႈၼႆႉၵေႃႈဝႃႈ PNO ၼႆႉ ဢၼ်ပဵၼ်ႁႅင်းလၵ်း တီႈမၢင်ႉ PDF ၼႂ်းမိူင်းတႆးၼႆႉ တေပဵၼ် PNO ၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်ႇၸုမ်းၸိူဝ်းၼၼ်ႉတႄႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ၼႆႉ TNLA ၶဝ်ၼႆႉ SSPP ၶဝ်ၼႆႉ RCSS ၶဝ်ၼႆႉ ပဵၵ်ႉသမ်ႉဝႃႈ ၶဝ်ဢမ်ႇၸွႆႈ PDF သေတႃႉၵေႃႈ ၶဝ်ဢမ်ႇလႆႈၵႂႃႇတိုၵ်း PDF၊ PDF ၵေႃႈဢမ်ႇမႃးတိုၵ်းၶဝ်။ ၵူၺ်းၵႃႈ PNO ၼႆႉ ဢမ်ႇၸွႆႈသေဢမ်ႇၵႃးၼႆႉ ႁပ်ႉတၢင်းၸွႆႈထႅမ်တီႈသိုၵ်းမၢၼ်ႈတဵမ်တဵမ် မၢင်ႉ PDF ၶဝ်။ မိူဝ်ႈလဵဝ်ၼႆႉ လႆႈငိၼ်းၶၢဝ်ႇမႃးဝႃႈ တင်းတပ်ႉသိုၵ်းယၢင်းလႅင် KNPP လႄႈတင်း KNDF ၶဝ် ႁူမ်ႈပႃးတင်းသိုၵ်း PDF ၼႂ်းမိူင်းတႆးလၢႆၸုမ်းၶႃႈၼေႃႈ တေမႃးႁူမ်ႈၵၼ်ၼႆၵေႃႈ တေဢွၼ်ၵၼ်ၵႂၢတ်ႇလၢင်ႉပဢူဝ်း PNO ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈလႆႈဝႃႈ တေႁဵတ်းႁႂ်ႈဢွင်ႇၶမ်းထီႇၼၼ်ႉ တေယူႇယၢပ်ႇယူႇၶႃႈၼေႃႈ။ ပေႃးဝႃႈၶဝ်မွၵ်ႈမၢင်ႉဢဝ်ၽၢႆႇၶုၼ်မိူင်းပၢႆးၸိူဝ်းၼႆႉ ၶဝ်ၶိုၼ်ႈမႃးထိုင်တၢင်း တွင်ႇလႄႈလူင်းၸိူဝ်းၼၼ်ႉလႆႈ ပေႃးၶဝ်ၶိုၼ်ႈမႃးမၢင်ႉလႆႈတင်းသီႇသႅင်ႇ တၢင်းႁူဝ်ပူင်းၸိူဝ်းၼၼ်ႉလႆႈၵေႃႈ မၼ်းတေဢမ်ႇသၼ်ႇၶွၼ်းသင် PNO ၶဝ်တႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈ PNO ၶဝ်ၼႆႉ ၶဝ်ႁႅင်းၶဝ်ၼႆႉ ၶဝ်ၸူႉလႆႈၵူၼ်းမိူင်းၼမ်ၼႃႇ၊ ၶဝ်ပင်းၶပ်ႉတဵၵ်းတဵင်ၵႂႃႇလႆႈၼမ်ၼႃႇ။ ဢၼ်မၢၼ်ႈၵေႃႈ သမ်ႉၸွႆႈထႅင်ႈတၢင်းၵၢင်ႁၢဝ်ထႅင်ႈၼႆၼႆႉ ၼႃႇ။ ပေႃးဝႃႈမၢၼ်ႈပၼ်မၼ်းၶႃႈၼေႃႈ မၢၼ်ႈၼႆႉမၼ်းမေႃလွၵ်ႇၼႃႇၶႃႈလူးၼႃႇ မၼ်းပၼ်လႆႈၶႃႈ မိူဝ်ႈၸႃႉမၼ်း ၵူၺ်းၵႃႈ ပေႃးဝႃႈဝၼ်းၼိုင်ႈမိူဝ်းၼႃႈမႃး မၼ်းၸႂ်ႉယဝ်ႉ ၶဝ်ဝႃႈမူတ်းၽွၼ်းပရယူတ်ႇၶႃႈၼေႃႈ။ ပေႃးဝႃႈမူတ်းၽွၼ်းလီၵႂႃႇယဝ်ႉၼႆတႄႉ မၼ်းၸၢင်ႈၶိုၼ်းတိုၵ်းၶိုၼ်းၶႃႈၼႃႇ။ သိုၵ်းမၢၼ်ႈၼႆႉ မၼ်းတေႁဵတ်းၸိူင်ႉၼၼ်။ ဝႃႈမိူဝ်ႈလဵဝ်ၼႆႉ TNLA ၼႆႉ တီႈမိူင်းၵုတ်ႈၶႃႈၼေႃႈ တီႈမိူင်းၵုတ်ႈၼႆႉ မၢၼ်ႈၵေႃႈၸႂ်ႉမၼ်းသုတ်းဝႆႉယူႇၶႃႈ ၸႂ်ႉမၼ်းထွႆဝႆႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶဝ်ၵေႃႈပႆႇထွႆ ယွၼ်ႉပိူဝ်ႈၶဝ်တိုၵ်ႉထွႆမိူင်းၵုတ်ႈမိူင်းမိတ်ႈၵူၺ်း။ ၼၼ်ႉပဵၼ်ယဝ်ႉယႃႇလီၶႃႈၼေႃႈ။ ပေႃးဝႃႈမၼ်းယဝ်ႉယႃႇလီလီယဝ်ႉ သိုၵ်းမၢၼ်ႈယူႇလႆႈလီလီယဝ်ႉၼႆ မိူၼ်ၸိူင်ႉၼင်ႇ ၼွင်ၶဵဝ်ၼႆႉ သီႇပေႃႉၼႆႉ ၵျွၵ်ႉမႄးၼႆႉ ပေႃးမၼ်းမိူၼ်ၼၼ်ယဝ်ႉၼႆ ၼၼ်ႉၵေႃႈ သိုၵ်းမၢၼ်ႈၼႆႉ တေၸႂ်ႉ TNLA ၼႆႉ ထွႆလႅင်းမိူင်းၵုတ်ႈၵေႃႈ ဢမ်ႇၸၢင်ႈဝႃႈလႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၼႆႉ သိုၵ်းမၢၼ်ႈၸႂ်ႉထွႆဝဵင်းမိူင်းမိတ်ႈ ဝဵင်းမိူင်းမိတ်ႈ ၸႂ်ႉဝႃႈၶႃႈၼေႃႈ ဝဵင်းသႅၼ်ဝီၼႃႇ ၵူဝ်းၵၢင်ႉၼႆႉ မၼ်းတေယူႇတီႈသႅၼ်ဝီ သိုၵ်းမၢၼ်ႈၵေႃႈ ၸႂ်ႉႁႂ်ႈထွႆဢွၵ်ႇတီႈသႅၼ်ဝီ။ ၵမ်းၼႆႉ သိုၵ်းၵူဝ်းၵၢင်ႉၼႆႉ ပႆႇထွႆ သိုၵ်းၵူဝ်းၵၢင်ႉၼႆႉၵေႃႈ တိုၵ်ႉၶတ်းၸႂ်ႁဵတ်းမၢတ်ႈပုင်ႇတိၼ်ႇၼေႃႈ ႁဵတ်းပၼ်ဝႂ်ၵပ်းတူဝ်ၵူၼ်းမိူင်းၼႂ်းပိုၼ်ႉတီႈၼေႃႈ တီႈသႅၼ်ဝီၼႆႉၶႃႈၼႃႇ တိုၵ်ႉႁဵတ်းယူႇ ၵေႃႈလၢတ်ႈဝႃႈ တေဢမ်ႇထွႆ။ ၵူၺ်းၵႃႈဝႃႈ မၢၼ်ႈသမ်ႉဝႃႈ ၽၢႆႇၼႂ်းသဵင်ႈပီၼႆႉၼေႃႈ ၽၢႆႇၼႂ်းသဵင်ႈပီၼႆႉၵေႃႈ ဢမ်ႇၵိုတ်းၼမ်ဢဝ်ၶႃႈလူးၼႃႇ ၽၢႆႇၼႂ်းသဵင်ႈပီၼႆႉၵေႃႈ ႁႂ်ႈထွႆႁႂ်ႈယဝ်ႉ ၵႂႃႇယူႇလဝ်ႉၵၢႆႇပုၼ်ႉသဵင်ႈသဵင်ႈ သိုၵ်းမၢၼ်ႈဝႃႈဝႆႉၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉ ယူႇတီႈဝႃႈ ၶႄႇၼၼ်ႉ တေမိပ်ႇလႆႈၵႃႈႁိုဝ် ဢၼ်ၼၼ်ႉတႄႉ မၼ်းယူႇတီႈၶႄႇၵူၺ်းၶႃႈၼႃႇ။ ပေႃးဝႃႈ ၶႄႇၼၼ်ႉ မိပ်ႇၵူဝ်းၵၢင်ႉလႆႈတီႈၼႆႈ ၵူဝ်းၵၢင်ႉၼၼ်ႉ မီးတၢင်းလိူၵ်ႈ ၵေႃႈၵႃႈတေလႆႈထွႆယူႇၼေႃႈ။ ပေႃးဝႃႈ ၶႄႇၼၼ်ႉ ပေႃးဝႃႈ ၶႄႇႁၼ်ဝႃႈ ၵူဝ်းၵၢင်ႉမႃးထွႆမႃးမွၵ်ႈၵႃႈၼႆႉဢႃႈ တႃႇပႂ်ႉဢဝ်ၵူဝ်းၵၢင်ႉလႄႈ TNLA ႁူမ်ႈပႃးတင်းဝႃႉၶဝ် ဝၼ်းမိူဝ်းၼႃႈ တႃႇတေပႂ်ႉလွၵ်ႇသိုၵ်းမၢၼ်ႈၶိုၼ်းၼၼ်ႉ ၵေႃႈလူဝ်ႇပွႆႇၵူဝ်းၵၢင်ႉမီးႁႅင်းဝႆႉၼႆ။ ဢၼ်ၼႆႉၵေႃႈ ဢမ်ႇၸၢင်ႈဝႃႈလႆႈၶႃႈၼေႃႈ။ ႁဝ်းၶႃႈမႃးတူၺ်းၵူဝ်းၵၢင်ႉၼႆႉ မၼ်းပဵၼ်ၸုမ်းတီႈဢဝ်ၸႂ်ၶႄႇၼမ်လိူဝ်ပိူၼ်ႈၵူႈၸုမ်းဢႃႈၼႃႇ။ ၼႂ်းပိုၼ်ႉတီႈတီႈၵူဝ်းၵၢင်ႉယူႇၼၼ်ႉ ၵူဝ်းၵၢင်ႉၼႆႉ တေတဵၵ်းႁႂ်ႈၵူၼ်းမိူင်းၼႆႉ ၸႂ်ႉလိၵ်ႈၶႄႇၵူႈတီႈၼေႃႈ၊ ၸႂ်ႉလိၵ်ႈၶႄႇမႃး ႁူဝ်ဝႃႉ ႁူဝ်ဝၢၼ်ႈႁၢင်ဝၢၼ်ႈ ႁူဝ်ဝဵင်းႁၢင်ဝဵင်း ၸွမ်းၵိဝ်ႇၸွမ်းၵွၼ်း ၸွမ်းပွၵ်ႉၸွမ်းယွင်ႇ ယဝ်ႉၵေႃႈ ၸွမ်းပႃႉ